ဢေႃႈ။ ပုတ်ႉထ ထမ်ႇမ သင်ႇၶႃႇ မႃႇတႃႇပိတႃႇ ဢၸႃႇရိယ ၶႃႈတၵ်ႉ တၵႃႇလဝ မုၵ်ႉၵုမ်ၵွမ်ႈမႃးၶေႃႈ။ ယွၼ်းၼႃႈဝႆႈသူး ၽြႃးတြႃး ႁူမ်ႈပႃး ပေႃႈလူင်မီးမီး ၵုင်ႇမုၼ်ၶိုၼ်ႈ ၶႃႈမုၼ်ၼႃႇၶိုၼ်ႈ။ ၵေႃႈလႆႈၽိသေ ၵႃႇယဝၸီႇမၼေႃးၵမ်ႇ သၢမ်သမ်ႇတုသလိူၵ်ႈ ၶိူင်ႈမိူၵ်ႈၽေတၢင်ႇ ၶီႈမႆႈဝၼ်းၼႃႇၶိုၼ်ႈ။ ပဵၼ်ၼႃႇဝႃႈ ႁဝ်းၶႃႈယွၼ်းဝႆႈပူႇၸေႃႇ ယိင်ႈပိုင်ႈၵိူဝ်ႇလီ ယိင်ႈပိုင်ႈၵိူဝ်ႇလီ ၼႆဢေႃႈ ၼႆဢေႃႈ။ ၸဵမ်တီႈသဝၼ်မိူင်းလိူင် ပိူင်သၢင်ႈဝႆႉၵူႈပႃး ႁဝ်းၶႃႈယွၼ်းၽိတ်ႈတိူမ်ၵၢဝ်ႇ ၼႂ်းၶမ်ႈဝၼ်းၼႃႈပီၼႆႉ။ ၵိူတ်ႇမႃးႁူမ်ႈပႃး ၸဝ်ႈသဝ်းတင်းမိူင်း မႃးပဵၼ်ႁေႃၶမ်း ၶႃႈ ပႃးၸဵမ်ၶူးမေႃသွၼ် ဢွၼ်ဢဝ်တုင်းတႆး ၵႂၢမ်းတႆး လႆႈၶိုၼ်ႈ လၢတ်ႈၶိုၼ်ႈ ၼႃႈသွၼ်။ ႁဝ်းၶႃႈ ၸုမ်းၸၢတ်ႈသႅင် ယွတ်ႈလႅင်း မႂ်ႇယွၼ်း ပိုင်ႈမုၼ်ၼႃႈၽုင်း။ ယိင်းဢွၼ်ႇ ၸၢႆးဢွၼ်ႇ ၼႆႉ ဢမ်ႇၽႃႈဝၢင်း ပွႆႇသွမ်းႁဵၵ်ႈမၢႆထုင်း။ လူင်းၼႃႈပႃႇၼႆႉ ၵူႈယိင်းၵူႈၸၢႆး ယႃႇယူႇၼူၵ်ႇ လိုမ်းႁၢင်ႈလိုမ်းတူဝ် ယႃႇယူႇၼူၵ်ႇ လိုမ်းႁၢင်ႈလိုမ်းတူဝ် ၶႃႈၼႃႈ။ ယိင်းၵဝ်တွင်းဢဝ်ၵႂၢမ်းၸၢႆး လိၼ်ႁၢႆဝၢၼ်ႇၶိူဝ်း လုၵ်ႈတႆးလူင် ပိၵ်ႉသမ်ႉမိူင်းပိူၼ်ႈလီ ၵျေႃႇပျေႃႇလူၼ်ႉ ၼူၼ်ႉဢွၼ်ႇ ပဵၼ်ႁႅင်းၸူမ်းသူင် ႁုင်ၽဵင်ၸိူဝ်ႉၸိူဝ်ႉၶိူဝ်းပိူၼ်ႈမၼ်း ဢမ်ႇမိူၼ်တႆးၼႃႇ မိူၼ်တႆး။ လွင်ႈၵိၼ်ၼုင်ႈယူႇ ၽုင်မူႇပိူၼ်ႈတၢင်ႇယၢၼ် မၼ်းႁႅင်းလိူင်ႇပိူင်ထုင်ႉၼႃႇ မၢင်ၸႃႉၵူၼ်းထႆး။ ၸၢႆးၶႂ်ႈပၼ်သတိတီႈၼၢင်း မိူဝ်ႈၶဝ်ႈသဵၼ်ႈတၢင်း ၼွင်ႉဢွၵ်ႇၽၢၼ် ယၢၼ်ထုင်ႉမိူင်း တီႈတႆးထၢင်ႇ ၼႆဢိူဝ်ႈ ၼႆဢိူဝ်ႈ။ ပဵၼ်ႁႅင်းထၢင်ႇယႂ်ႇ ၸႂ်ပႃႇဝႃႇသၼႃႇ သူင်ၵဵပ်းၸိူဝ်ႉၸိူဝ်ႉၶိူဝ်း ပိူၼ်ႈႁႅင်းၼႃႇလီ လႆႈၶိုၼ်းဝူၼ်ႉတၢင်းလင်။ ၵေႃႈလႆႈၵႂၢင်ႈမႃးဝိုၼ်း ၵေႃႈလႆႈၵႂၢင်ႈမႃးဝိုၼ်း ပီႈၵေႃႈလဵၵ်ႉလိၼ် ဢမ်ႇႁၼ်သဵၼ်ႈတၢင်းဢမႃး။ ၼွင်ႉလႆႈၵျေႃႇၼႃႇ ပီႈၵေႃႈယေႃးတႃႇ ပိူၼ်ႈလႆႈတိူဝ်ႉႁၢင်ႈ ဢမ်ႇသၢင်ႈၵႅင်ႈလႆႈသမ်ႉ ၶဝ်လႆႈသႂ်ႇတၢမ်ႇ မႃးၵႂႃႇလႆႈသၢင်ႈယႃႇလႆႈလႃႈလႃႈ။ ၵႆႉမေႃလိူင်ႇယၢမ်း ႁႃမီးတၢင်းဢၢႆ ပၼ်ပိူၼ်ႈတူၺ်းႁၼ်သၢႆလီဝူင်ႈ လူင်းမႃးၸွမ်းၶႃႈ ၵႂၢမ်းၽႃႇသႃႇသဵင်ၶႅင် ႁူဝ်လႅင်ၵႅၼ်ႇပုၼ်ႈ လဵၼ်ႈသၼ်လင်လူင်းသုၼ်း ၵေႃႈၼၢင်းၵေႃႈပွႆႇၼႄပိူၼ်ႈတူၺ်းဢဝ်။ ၵဝ်ပႄႉလီၸၢၼ် ပၢၼ်လုင်းသၢဝ်မႄႈတႆး ၵႆႉသူင်ၵျိူၵ်ႈၽၢမ်း မႃးပူင်တူင်ႇပိူၼ်ႈလၢႆမိူင်း။ ထုင်ႉၵဝ်ႇထုင်ႉၵွၼ်ႇ ၵူႈမွၼ်ႇဢွၼ်ႇ တေဝႆႉတႆးၼႆႉမၼ်း ႁွၼ်ႇႁိုဝ်သႂ်ၵူၼ်းလိူင်ႇ။ ပေႃးၼွင်ႉသူင်ႇၶႂ်ႈၶိူင်ႈ ယိူင်ႈထုင်ႉၼုင်ႈၶူဝ်းလႄႈ ၵႂၢမ်းပိူၼ်ႈၼႃႇၼႅင်ႇၼႃႇ ႁဝ်းဝႃႈၼၢင်းၼႆႉ ပဵၼ်ၸၢတ်ႈၵူၼ်း ဢမ်ႇၶႃႈလႃႇ ၼၵ်းၼမ်ၼၵ်းလိၼ် ဢိူဝ်ႈၼႃႇ ဢိူဝ်ႈၼႃႇ။ ၵူဝ်တႄႉမဵဝ်းၼမ်ၸႂ်လွၵ်ႇလဵၼ်ႈ ယိူင်ႈယဵၼ်ငၢႆႈမီးလၢႆၽၢမ်း မႃးပုင်ႇသွင်ႇပိူၼ်ႈလၢႆမိူင်း။ တႃႇလီဢၢႆသေၼူၵ်ႉၼႆႉ ၵႃၵႆႇပဵတ်းဢွၼ်ႇ တူဝ်ၵွၼ်ႇၼူၵ်ႉၵဵဝ်ႇဢိူင်ႇ ပိူၼ်ႈဢမ်ႇပိူင်ႇသဵင်ႁွင်ႉပၼ် သွတ်ႇလၢႆတွၼ်ႈၶႄတိူင်း။ ႁွႆႈၼႂ်းထဝၢႆတၢၼ်းၵပ်းတူဝ်လူင်ၸဝ်ႈဝတ်ႉၼႃႇ။ ဢဝ်သၢင်ႇလွင်းမႃးၽႄႉ ဢဝ်သၢင်ႇလွင်းၶဝ်ႈမႃးၼႂ်း မႃးၽႄႉလူၺ်ႈ ၸဝ်ႈသၢင်ႇလွင်းၼႆႉ မႃးၽႄႉလူၺ်ႈ။ တူၼ်ႈၶဝ်ႈတွၵ်ႇ ဢဝ်ဢိင်ႁူဝ်ႉၵမ်ႇပႅင်ဝိႁၢၼ်ပုၼ်ႉၼေႃႈ။ ၼႆႉလုၵ်ႈ ၼႆႉ ၶယၢပ်ႇမႃးၼွႆႉ ၼႆႉ ၼႆႉ လုၵ်ႈၼင်ႈၼႆႉ။ ဢူဝ်း ၼူၵ်ႉၼွႆႉ ၼင်ႈလူင်းပႆ လူင်းမႃးတူၵ်းသႂ်ႇၼႂ်းမိုဝ်း ၸူၵ်ႈလီၼႃႇၼႆႉၼႃႇ။ မီးၸူၵ်ႈ မီးငိုၼ်း မီးၶမ်းဢေႃႈ။ လုၵ်ႈ ၶယၢပ်ႇမႃး ၶယၢပ်ႇမႃးၼွႆႉ။ ၼႆႉ ၼႆႉ ဢူဝ်ႈ ထိင်းႁႃလႆႈ ပေႃႈမႄႈၸဝ်ႈၶဝ်။ ဢဝ်လူၺ်ႈ လူၺ်ႈ မႃးလူၺ်ႈ ဢဝ်လူင်းမႃးႁႂ်ႈ မႃးႁႂ်ႈ ၶယၢပ်ႇလူင်းပႆ လူင်းပႆ လူင်းပႆ ၸႂ်ႈ ၼႃႇ သႃႇထု။ ၶွပ်ႈၶုၼ်းပီႈၸၢႆးၶဝ်ၼေႃႈ။ ၽူႈပူၵ်းၶွင် ထွႆပႃးၶႃႈ။ เดี๋ยวจะไม่ได้บุญและจะไม่ได้บวช เรียนเชิญท่านประธานจุดธูปเทียนนะครับ သူၵေႃႉၵူႈပႃးဝႆႈၼေႃႈ ประธานในพิธี ปู๋จาเตียน ปู๋จาไฟ หน้าพระพุทธปิมปาสารูป ၼႃႇ เตียน ปู๋จาไฟ ไหว้พระพร้อมกันเนาะ ให้อยู่ในอาการอันสงบ นั่งตรงๆ ตามองไปข้างหน้า ไม่ต้องเหลียวซ้ายแลขวา ครับ วันนี้ท่านอธิพัฒน์ ทิพย์เนตร ได้จุดธูปเทียนเครื่องนมัสการบูชาพระรัตนตรัยเป็นที่เรียบร้อย ขึ้นมา กราบสอง ขึ้นมา กราบสาม อ้าว ขึ้นมาประนมมือ อ้าว ว่าตามนะ ว่าดังๆ พ่อแม่ผู้ปกครองมา ไหว้พระพร้อมกันเน่อ อะระหัง สัมมาสัมพุทโธ ภะคะวา พุทธัง ภะคะวันตัง อะภิวาเท กราบ สุปฏิปันโน ภะคะวะ แม่นၶူပ်းမႃးႁေ ၶူပ်းမႃးသိုဝ်ႈသိုဝ်ႈၼႆႉ သိုဝ်ႈၼႃႈၼႆႉ လုၵ်ႈၽႂ်လုၵ်ႈမၼ်းၼႃႇ။ ပေႃးၼင်ႈတူၺ်းၵၼ်ၼေႃႈ။ ထႃႈမႃးတင်းပေႃႈတင်းမႄႈ မႃးတင်းသွင်ၼေႃႈ။ ထႃႈမႃးၵေႃႉလဵဝ်ၵေႃႈ မႃးၵေႃႈပေႃႈ ၵေႃႈဝႃႈမႄႈၵေႃႈမႃးလႆႈ တႄႇဝႃႈ ပူႇၼႃႈလႃႈ လုင်းဢဝ်ဢၢႆႈဝႆႉတၢင်းပုၼ်ႉၵွၼ်ႇ။ ပေႃႈၵပ်းမႄႈမႃးယၢင်ႇလဵဝ်ၼေႃႈ။ ဢၼ်ၼႆႉမႃး သင်ႇလွင်ႈ ทุกคน ฟังนะ นิ่งๆ ทำใจให้เป็นสมาธิ อย่าคิดเรื่องอื่น มีสมาธิ ไม่เหลียวซ้ายหันขวาไปมาไปมา มองให้ตรงไปที่ด้านหน้าของคุณพ่อคุณแม่ของพวกเรา สังลองตอนนี้ 3 วัน คุณพ่อคุณแม่ให้การอุปถัมภ์ แม่ได้มีบุญมีลูกป้อจาย ลูกเป๋นคนจาย เปิ้นว่าคนใดเกิดลูกเป๋นคนจายนี่มีบุญมีกุศล ได้บวชในพุทธศาสนา ได้ มโนกรรม ด้วยความคิดก็ดี ที่ข้าพเจ้าได้ล่วงเกินต่อคุณพ่อ ต่อคุณแม่ เป็นสิ่งที่ผิดไปแล้ว ข้าพเจ้าขอกราบขอขมา คุณพ่อคุณแม่ ขอคุณพ่อคุณแม่ ได้โปรดอโหสิกรรม ยกโทษ ทดแทนบุญคุณ ให้กับคุณพ่อคุณแม่ ได้มีความสุข ในการที่ข้าพเจ้าได้บวชในครั้งนี้ ลูกก็บรรจงกราบไปตี้ตักของป้อ กราบไปเมินๆ ป้อแม่ลูบหัว มีอันใดตี้ทำผิดทำพลาด อโหสิกรรมหื้อลูกหื้อหลานเน่อ ปันโจคปันจอย อวยพรเมินๆ ก้มลงไปลูก ก้มลงไป อย่าเพิ่งลุก ก้มไปเมินๆ ป้อแม่มีกรรมหยัง อโหสิกรรมหื้อลูกเน่อ ทำผิดทำพลาดนะครับ ฮักลูกฮักหลาน ต่อจากนี้ไปสิ่งตี้ผิดตี้พลาด เฮาจะหื้ออภัยลูกหลาน ปันโจคปันจอย กำใดดี กำใดงาม เป๋นกำปอน ปันโจคปันจอยหื้อลูกหื้อหลานเน่อ ก้มเมินๆ ลูก ก้มเมินๆ อันตี้ไห้เช็ดน้ำต๋าเน่อ กอดเมินๆ นี่ อย่างบ่กอด กอดล่ะ อันนั้นน้อยนะ ไห้กอด ไอ้ลูกกอดเนี่ย เออ นั่นนี่คือความฮัก สางลองจ๋ำไว้เน่อลูกเน่อ ลองประนมมือ สางลองกราบ ไปตี้ตักของพ่อแม่ กราบ กราบลูกกราบ อ้าว ขึ้นมา ยื่นมือออกไป ป้อแม่มอบผ้านะป้อเน่อ อ้าว จะได้บวชเป๋นสามเณร เป๋นพระน้อย เจ้าสางลอง เอา มอบเป๋นผืนเลยป้อ มอบตึงหมดเลย มอบตึงหมดนั่นเลย มอบตึงหมดนั่นเลย มอบหมดนั่นเลย มอบนั่นเลย อ้าว ลูกกลับหลังหัน ป้อแม่กลับที่เดิม นั่งตี้เก่าเน่อ ป้อแม่ลุกไปนั่งตี้เก่า เอาสลุง เอาดอก เอาหยังไปตวยตี้จั๊กหลอกเขียด เอาหวี เอาหมากกำ เอาเกิบ เอาหยังเมื่อตวยเน่อ เอาไว้ตี้เก่า ไว้ตี้ป้อตี้แม่ปู้นก่อนเนาะ ตี้สางลองนี่มีกับผ้าอย่างเดียวนะครับ ผ้าอย่างเดียว นี่มัดดีๆ จ้ะ ตอนนี้ท่านผู้จัดการพร้อมด้วยครอบครัว คือท่านอธิพัฒน์ได้ประคอง สุจิระ ปรินิพพุตัมปิ ตัง ภะคะวันตัง สะระณัง คัจฉามิ ธัมมัน สังฆัญจะ ละพยา หัง ภันเต ตัสสะ ภะคะวะโต เป็นเกล็ดตามปลายมือปลายเท้าของเรา ทันตา แปลว่าฟันทั้งหลาย ที่งอกขึ้นเป็นซี่ๆ อยู่ในปากของเรา มีหน้าที่สำหรับบดเคี้ยวอาหาร ตะโจ แปลว่าหนังทั้งหลาย ที่หุ้มห่อสรีระร่างกายของคนเรา ดังนั้นพระพุทธเจ้าท่านสอนให้เราได้พิจารณาถึงสิ่งเหล่านี้ ว่าเป็นอสุภกรรมฐาน เป็นสิ่งที่ ဢွမ်ႈပႆၶၢင်ႈလင် ဢွမ်ႈပႆၶႂႃမိုဝ်း တီႈလပ်းၽႃႈၸႂ် လူင်ၶဝ် လုၵ်ႉယိုၼ်း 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 ဢွမ်ႈပႆၶၢင်ႈၶႂႃမိုဝ်း ဢွၵ်ႇပႆၶၢင်ႈၼွၵ်ႈ ဢွၵ်ႇပႆတၢင်းပုၼ်ႉ ဢဝ် ဢဝ်ပႆလင်ပုၼ်ႉ ပႆၼင်ႈၼႆၶႃႈ။ သၢမၼဵၼ်း ၼိမူၼ်းၼုင်ႈၽႃႈၶႃႈ လုၵ်ႈၶႃႈ လႆႈၵဵပ်းၽႃႈ ၵူၼ်းလဵဝ် မႃးၵဵပ်းၶျုတ်ႉသၢင်ႇလွင်ႇၼႃႈၶႃႈ။ တႃႇသႃႇရၵၢၼ်ၼုင်ႈၶွင်ၼၼ်ႉ ၸၵ်းၶေႃမဵတ်ႉတႃႇ ၽြႃးသူင်ႇပဵၼ်ၽူႈၼုင်ႈၼႃႈၶႃႈၼေႃႈ။ တႃႇၼၼ်ႉၵၼ် သီႇမူင်းတူၺ်း တူၺ်းပီႈတီႈပၼ်။